ၸႂ်ၶွင်ဢရိယပုၵ်ႉၵူဝ်ႇလႄႈ ၸႂ်ၶွင်ပုထုၸိၼ်ႇ။ ၸႂ်ၶွင်ဢရိယပုၵ်ႉၵူဝ်ႇၶဝ်ၼႆႉ ၼၵ်းၼႅၼ်ႈမၼ်ႈၵိုမ်း မိူၼ်ၼင်ႇသဝ်ႁိၼ်လူင် ယၢဝ်း 16 သွၵ်ႇ၊ ၽင်ၶဝ်ႈၼႂ်းလိၼ် 8 သွၵ်ႇ၊ ပႅၼ်ႇဝႆႉၼိူဝ်လိၼ် 8 သွၵ်ႇ၊ ႁႅင်းလူမ်းၽူၼ်ၽတ်ႉၶဝ်ႈမႃးတၢင်းသီႇၼႃႈ၊ လူမ်းတၢင်းဢွၵ်ႇၽတ်ႉသႂ်ႇၵေႃႈ ဢမ်ႇၶွၼ်းဝႆ၊ လူမ်းတၢင်းတူၵ်းၽတ်ႉသႂ်ႇၵေႃႈ ဢမ်ႇၶွၼ်းဝႆ၊ လူမ်းတၢင်းႁွင်ႇၽတ်ႉသႂ်ႇၵေႃႈ ဢမ်ႇၶွၼ်းဝႆ၊ လူမ်းတၢင်းၸၢၼ်းၽတ်ႉသႂ်ႇၵေႃႈ ဢမ်ႇၶွၼ်းဝႆ၊ ၽူၼ်တူၵ်းၼမ်ႉၼွင်းမႃးၵေႃႈ ဢမ်ႇၵူၼ်ႇ ဢမ်ႇပင်း၊ ပဵၼ်သဝ်ႁိၼ်လူင် ဢၼ်တင်ႈဝႆႉမၼ်ႈမၼ်ႈၵိုမ်းၵိုမ်းယူႇၼင်ႇၼၼ်။ ၸႂ်ၶွင်ဢရိယပုၵ်ႉၵူဝ်ႇၶဝ်ၵေႃႈ ပဵၼ်မိူၼ်ၸိူင်ႉၼင်ႇၼၼ်။ မိူဝ်ႈထုၵ်ႇတၢင်းၵူဝ်ၶဝ်ႈမႃးတုမ်ႉတိူဝ်ႉၵေႃႈ ဢမ်ႇၶွၼ်းဝႆ၊ မိူဝ်ႈထုၵ်ႇတၢင်းတုၵ်ႉၶဝ်ႈမႃးတုမ်ႉတိူဝ်ႉၵေႃႈ ဢမ်ႇၶွၼ်းဝႆ၊ မိူဝ်ႈထုၵ်ႇတၢင်းသိူဝ်းၶဝ်ႈမႃးတုမ်ႉတိူဝ်ႉၵေႃႈ ဢမ်ႇၶွၼ်းဝႆ၊ မိူဝ်ႈထုၵ်ႇၽေးႁၢႆႉၸႃႉလူင်ၶဝ်ႈမႃးတုမ်ႉတိူဝ်ႉၵေႃႈ ဢမ်ႇၶွၼ်းဝႆ။ ပဵၼ်ၸႂ်ဢၼ်တင်ႈမၼ်ႈဝႆႉ ဢမ်ႇႁိူင်ႈ ဢမ်ႇၵိူင်း ဢမ်ႇလူမ်ႈ ယူႇၼင်ႇၼၼ်။ ၼႆႉလႄႈ လႆႈၸိုဝ်ႈဝႃႈ လွင်ႈမၼ်ႈၵႅၼ်ႇၶွင်ဢရိယပုၵ်ႉၵူဝ်ႇ။ ၸႂ်ၶွင်ပုထုၸိၼ်ႇၵေႃႈ မိူၼ်ၼင်ႇၼူၼ်းၵုၺ်၊ မိူဝ်ႈလူမ်းတၢင်းဢွၵ်ႇၽတ်ႉသႂ်ႇၵေႃႈ ပိဝ်ၵႂႃႇတၢင်းတူၵ်း၊ မိူဝ်ႈလူမ်းတၢင်းတူၵ်းၽတ်ႉသႂ်ႇၵေႃႈ ပိဝ်ၵႂႃႇတၢင်းဢွၵ်ႇ၊ မိူဝ်ႈလူမ်းတၢင်းႁွင်ႇၽတ်ႉသႂ်ႇၵေႃႈ ပိဝ်ၵႂႃႇတၢင်းၸၢၼ်း၊ မိူဝ်ႈလူမ်းတၢင်းၸၢၼ်းၽတ်ႉသႂ်ႇၵေႃႈ ပိဝ်ၵႂႃႇတၢင်းႁွင်ႇ။ မိူဝ်ႈၽူၼ်တူၵ်းၼမ်ႉၼွင်းမႃးၵေႃႈ လႆလွင်ႈၵႂႃႇၸွမ်းၼမ်ႉ၊ လႆႈထုၵ်ႇၵူမ်ႇဢုင်ႇထပ်ႉထူမ်ယဝ်ႉ၊ ပဵၼ်ၽူႈမိုတ်ႈမွတ်ႇ ထုၵ်ႇဢဝိၸ်ႉၸႃႇႁူမ်ႇငမ်းၸိတ်ႉၸႂ်ယဝ်ႉ၊ ပဵၼ်ၽူႈၸူမ်ယူႇၼႂ်းလပ်းသိင်ႇ၊ မီးတၼ်ႁႃပဵၼ်ၶိူင်ႈၸပ်းၸွႆး၊ မီးဢုပႃႇတၢၼ်ႇပဵၼ်ၶိူင်ႈယိုတ်းမၼ်ႈ၊ မီးသၼ်ယေႃးသပဵၼ်ၶိူင်ႈႁုတ်းၸၼ်၊ မီးဢဝိၸ်ႉၸႃႇပဵၼ်ၶိူင်ႈမၢတ်ႈ၊ မီးၸိတ်ႉၸႂ်ၶွၼ်းဝႆ ဢမ်ႇတင်ႈမၼ်ႈ ဢမ်ႇမၼ်ႈၵိုမ်း။ ၵွပ်ႈၸိူင်ႉၼင်ႇၼႆလႄႈ ၸင်ႇလႆႈတူၵ်းယူႇတႂ်ႈဢဝိၸ်ႉၸႃႇ လွင်ႈဢမ်ႇႁူႉတင်းသဵင်ႈ။ ၽူႈၵူၼ်းတင်းလၢႆ မိူဝ်ႈထုၵ်ႇတၢင်းၵူဝ်သေႃႇသူၼ်းၸိတ်ႉၸႂ်ယဝ်ႉၵေႃႈ ႁႃဢဝ်တီႈပိုင်ႈၽိတ်း၊ ႁႃဢဝ်ပႃႇမႆႉထွတ်ႈမျၢတ်ႈၽွင်ႈ သူၼ်ပႃႇထွတ်ႈမျၢတ်ႈၽွင်ႈ ဝႃႈပဵၼ်တီႈပိုင်ႈၶွင်တူဝ်ၸဝ်ႈၵဝ်ႇ။ မိူဝ်ႈထုၵ်ႇတၢင်းတုၵ်ႉႁူမ်ႇငမ်းၸိတ်ႉၸႂ်ယဝ်ႉၵေႃႈ ဢွၼ်ႁႃဢဝ်တီႈပိုင်ႈၽိတ်း၊ ပိုင်ႈဢဝ်မေႃၽီၽွင်ႈ၊ ပိုင်ႈဢဝ်မေႃလူၽွင်ႈ၊ ပိုင်ႈဢဝ်မေႃတူၺ်းပေႇတၢင်ႇၵႃႇလႃႉၽွင်ႈ ဝႃႈပဵၼ်တီႈပိုင်ႈၶွင်တူဝ်ၸဝ်ႈၵဝ်ႇ။ မိူဝ်ႈမီးလွင်ႈႁႃတီႈပိုင်ႈၽိတ်းၽိတ်းယဝ်ႉ လွင်ႈႁဵတ်းၽိတ်းၵေႃႈတေၸွမ်းမႃး။ မိူဝ်ႈမီးတၢင်းတုၵ်ႉၶဝ်ႈမႃးၼႂ်းၸၢတ်ႈပၢၼ်ယဝ်ႉ ဝႃႈပဵၼ်လွင်ႈၵျူဝ်ႇပိူဝ်ႉၵျူဝ်ႇဢူၼ်ႈၽွင်ႈ၊ ဝႃႈၵျူဝ်ႇတူၵ်းလုၵ်းတူၵ်းလွၵ်းၽွင်ႈ၊ ဝႃႈၵျူဝ်ႇၼၼ်ႉတူၵ်းလွၵ်းမရၼၽွင်ႈ။ မိူဝ်ႈမီးလွင်ႈႁၼ်ၽိတ်းၵေႃႈ မီးလွင်ႈဝူၼ်ႉၽိတ်း၊ မိူဝ်ႈမီးလွင်ႈဝူၼ်ႉၽိတ်းၵေႃႈ မီးလွင်ႈယုမ်ႇၽိတ်း၊ မိူဝ်ႈမီးလွင်ႈယုမ်ႇၽိတ်းၵေႃႈ မီးလွင်ႈႁဵတ်းၽိတ်း။ မိူဝ်ႈပဵၼ်ၸိူင်ႉၼင်ႇၼႆယဝ်ႉ လွင်ႈႁဵတ်းၽိတ်းၵေႃႈၵိူတ်ႇၶိုၼ်ႈ။ ၵႄႈၵၢမ်ႇၽွင်ႈ၊ မေးၵျူဝ်ႇမေးၵိင်းၽွင်ႈ၊ တႆႈတဵၼ်းလၢပ်ႈၽွင်ႈ၊ တႆႈတဵၼ်းထွၵ်ႇၵျူဝ်ႇၽွင်ႈ၊ တႆႈတဵၼ်းတႆႈဢၢင်းၽွင်ႈ၊ တႆႈတဵၼ်းမေးၵျူဝ်ႇမေးၵိင်းၽွင်ႈ၊ တႆႈတဵၼ်းႁွင်ႉၵျူဝ်ႇၽွင်ႈ၊ တႆႈတဵၼ်းႁႄႉၽေးၽွင်ႈ၊ တႆႈတဵၼ်းႁႂ်ႈပိူၼ်ႈႁၵ်ႉပိူၼ်ႈလူင်ၽွင်ႈ၊ ဝႃႈပဵၼ်လၢႆးၵႄႈၵၢမ်ႇ လၢႆးၵႄႈတၢင်းတုၵ်ႉ လၢႆးဢွၵ်ႇပူၼ်ႉတၢင်းတုၵ်ႉတင်းသဵင်ႈ။ ၽြႃးပဵၼ်ၸဝ်ႈသင်ႇသွၼ်ဝႆႉဝႃႈ ၽူႈမီးတၢင်းယုမ်ႇယမ်ၸိူင်ႉၼင်ႇၼႆၼႆႉ ပဵၼ်ၽူႈဢၼ်ၸူမ်ယူႇၼႂ်းတၢင်းတုၵ်ႉ။ ၽူႈလႂ်ႁႃတီႈပိုင်ႈၽိတ်းၽိတ်းၸိူင်ႉၼင်ႇၼႆယဝ်ႉ ၽူႈၼၼ်ႉ ဢမ်ႇမီးဝၼ်းတေဢွၵ်ႇပူၼ်ႉၼႂ်းတၢင်းတုၵ်ႉလႆႈ။ ၽူႈလႂ်မီးတီႈပိုင်ႈၸိူင်ႉၼင်ႇၼႆယဝ်ႉ တီႈပိုင်ႈၼၼ်ႉပဵၼ်တီႈပိုင်ႈဢၼ်ႁၢႆႉၸႃႉလူင်၊ ပဵၼ်တီႈပိုင်ႈဢၼ်ဢမ်ႇလွတ်ႈၽေး၊ ပဵၼ်တီႈပိုင်ႈဢၼ်ဢမ်ႇၵတ်းယဵၼ်၊ ပဵၼ်တီႈပိုင်ႈဢၼ်တေဢွၼ်ဢဝ်ၵူၼ်းၵေႃႉၼၼ်ႉၵႂႃႇၵိူတ်ႇၼႂ်းငရၢႆးၽွင်ႈ သတ်းတိရိတ်ႉသၢၼ်ႇၽွင်ႈ။ တီႈပိုင်ႈဢၼ်ထုၵ်ႇမႅၼ်ႈၼၼ်ႉ ၽူႈလႂ်မီးၽြႃး တြႃး သင်ႇၶႃႇ လႄႈ သိၼ်ဢၼ်မၼ်ႈၵႅၼ်ႇဝႆႉ ၽူႈၼၼ်ႉလႄႈ မီးတီႈပိုင်ႈဢၼ်လွတ်ႈၽေး၊ မီးတီႈပိုင်ႈဢၼ်ၵတ်းယဵၼ်၊ ပဵၼ်တီႈပိုင်ႈဢၼ်တေဢွၼ်ဢဝ်ၵူၼ်းၵေႃႉၼၼ်ႉၵႂႃႇ ၼႂ်းတီႈဢမ်ႇၵိူတ်ႇ ဢမ်ႇၵႄႇ ဢမ်ႇၸဵပ်း ဢမ်ႇတၢႆ ပဵၼ်ၼိပ်ႉပၢၼ်ႇၼၼ်ႉယဝ်ႉ။ ၵွပ်ႈၸိူင်ႉၼင်ႇၼႆ တႃႇလႆႈၵိူတ်ႇပဵၼ်ၵူၼ်းမႃးၼႆႉ ယၢပ်ႇၼႃႇ။ မိူဝ်ႈလႆႈၵိူတ်ႇပဵၼ်ၵူၼ်းမႃးယဝ်ႉၵေႃႈ မီးတၢင်းႁၼ်ၽိတ်း မီးတၢင်းယုမ်ႇၽိတ်း မီးတၢင်းဝူၼ်ႉၽိတ်း လႄႈ မီးတၢင်းႁဵတ်းၽိတ်းသေ ႁႃဢဝ်တီႈပိုင်ႈၽိတ်းၽိတ်း။ မိူဝ်ႈပဵၼ်ၸိူင်ႉၼင်ႇၼႆ ၵၢၼ်ၵိူတ်ႇမႃးပဵၼ်ၵူၼ်းၶွင်ႁဝ်းၼႆႉ ပဵၼ်မၼ်းပဝ်ႇ။ ယၢမ်းၼႆႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်းယဝ်ႉၵေႃႈ ဢွၼ်ႁႃတီႈပိုင်ႈလီ ႁဵတ်းသၢင်ႈၵၢၼ်တၢင်းလီ ၵူႈၽႂ်ၶိင်းမၼ်းသေၵမ်းၶႃႈ။